ပီပုတ်ႉထသႃႇသၼႃႇ 2569 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1387 ၶု၊ လိူၼ် 8 လွင်ႈ 14 ၶမ်ႈ၊ ပီၶရိတ်ႉ ဝၼ်းထီႉ 23 လိူၼ်ၸူႇလၢႆႇ 2025။ ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ပွၵ်ႈၵမ်းထူၼ်ႈ 14 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဢူဝ်ႇဝၢၼ်ႈလူမ်း လွႆသထူင် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း ၼႆႉၵေႃႈ ပဵၼ်တွၼ်ႈၵၢၼ် တီႈဢၼ်ႁဝ်းတေလႆႈမႃး သပ်းလႅင်းလၢႆးၸၢင်ႈတိုဝ်းၵမ် ၵၢင်ၼႂ်ၸဝ်ႉ ဝၼ်းထူၼ်ႈသီႇ 4 မူင်း တေႃႇထိုင် 6 မူင်း။ ပဵၼ်ၶၢဝ်းယၢမ်း 2 ၸူဝ်ႈမူင်း တီႈဢၼ်ႁဝ်းတေလႆႈမႃးယၢင်ႈတၢင်းၶဝ်ႈသူႇၼိပ်ႉပၢၼ်ႇ။ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇပုတ်ႇ ၶႃၶႂႃထတ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထတ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပတၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပတၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သဵၼ်ႈ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းမေႃဝၢင်းပဵၼ်ဢၼတ်ႉတၼႆ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ် ၼိူဝ်ဢၼတ်ႉတၼႆၵေႃႈ ႁႂ်ႈလီလူမ်းထူၺ်ႈၸႂ်ၶဝ်ႈဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၼႆၵေႃႈ ႁဝ်းဝူၼ်ႉဝႃႈၵိူတ်ႇ၊ ဢွၵ်ႇၼႆၵေႃႈ ႁဝ်းဝူၼ်ႉဝႃႈတၢႆ၊ ၶဝ်ႈၼႆၵေႃႈ ႁဝ်းဝူၼ်ႉဝႃႈပဵၼ်၊ ဢွၵ်ႇၼႆၵေႃႈ ႁဝ်းဝူၼ်ႉဝႃႈလူႉ၊ ပွင်းၼႆၵေႃႈ ႁဝ်းဝူၼ်ႉဝႃႈၵိူတ်ႇ၊ ဝႅပ်ႇၼႆၵေႃႈ ႁဝ်းဝူၼ်ႉဝႃႈတၢႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွင်ႈလွင်ႈလၢႆလၢႆၵူၺ်း၊ ႁဝ်းမီးၺၢၼ်ႇတၢင်းႁၼ်သိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉသိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တူဝ်တေႃႇပၢႆတီႈၼႆႈ။ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼႆႉ ဢမ်ႇၶႂ်ႈၶဝ်ႈၵေႃႈၶဝ်ႈ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇ ဢမ်ႇၶႂ်ႈပွင်းၵေႃႈပွင်း ဢမ်ႇၶႂ်ႈဝႅပ်ႇၼႆၵေႃႈဝႅပ်ႇ။ တီႈတႄႉမၼ်း ၶႂ်ႈႁႂ်ႈႁၼ်ပွင်ႇၸႅင်ႈလႅင်းၸႂ်ဝႃႈ ဢၼ်လႂ်သိုဝ်ႈတေႃႇပၢႆတီႈၼႆႈ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼႆႉ။ ပေႃးၶဝ်ႈယဝ်ႉဢမ်ႇဢွၵ်ႇၵေႃႈတၢႆ၊ ဢွၵ်ႇယဝ်ႉဢမ်ႇၶဝ်ႈၵေႃႈတၢႆ၊ ပွင်းယဝ်ႉဢမ်ႇဝႅပ်ႇၵေႃႈတၢႆ၊ ဝႅပ်ႇယဝ်ႉဢမ်ႇပွင်းၶိုၼ်းၼႆၵေႃႈတၢႆ။ ပေႃးမိူဝ်ႈလႂ်ၼႆႉ မၼ်းၵိုတ်းပႅတ်ႈၼႆ မၼ်းဢမ်ႇမီးၶဝ်ႈမီးဢွၵ်ႇၼႆၵေႃႈ ႁူႉဝႃႈမၼ်းတေတၢႆ။ ၵွပ်ႈပိူဝ်ႈၼၼ်ၼႆ ၸင်ႇလႆႈဝူၼ်ႉဝႃႈ ႁႂ်ႈၵိူတ်ႇတၢႆ ၶဝ်ႈၵိူတ်ႇဢွၵ်ႇတၢႆၼၼ်ႉ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး မႃးတၢင်းသဵင်ၵေႃႈလီ မႃးတၢင်းႁၢင်ႈၵေႃႈလီ မႃးတၢင်းဢၢႆၵေႃႈလီ မႃးတၢင်းဢရသႃႇၵေႃႈလီ မႃးတၢင်းလွင်ႈတၢင်းတုမ်ႉတိူဝ်ႉၼႆၵေႃႈလီ ႁႂ်ႈႁဝ်းဝၢင်းတီႈမၼေႃးဝိၺ်ႇၺၢၼ်ႇ ဝၢင်းတီႈထၢတ်ႈၸႂ်ႁူႉၼၼ်ႉ။ ပေႃးမၼ်းၶႂ်ႈ ဢႃႇလႆႈမၼ်းၼမ်ၼႆၵေႃႈ ႁဝ်းပိၵ်ႉႁူၼၼ်ႉ ပိၵ်ႉတႃ ပိၵ်ႉႁူလင် ပိၵ်ႉသူပ်း ပိၵ်ႉတူဝ် ယဝ်ႉၵေႃႈ ပိုတ်ႇၸႂ်။ ပိၵ်ႉႁူ ဢၼ်ဝႃႈၼၼ်ႉ ယႃႇပေဢဝ်သဵင်သင်မႃးဝူၼ်ႉ သဵင်ဢၼ်တၢင်းလင်လႄႈသင် သဵင်မိူဝ်ႈလဵဝ်လႄႈသင် ႁၢင်ႈတၢင်းလင်လႄႈသင် ႁၢင်ႈမိူဝ်ႈလဵဝ်လႄႈသင် ဢၢႆမိူဝ်ႈပူၼ်ႉမႃးၼၼ်ႉလႄႈသင် ဢၢႆမိူဝ်ႈလဵဝ်ၼၼ်ႉလႄႈသင် ဢရသႃႇတၢင်းပူၼ်ႉမႃးလႄႈသင် ဢရသႃႇ တေထိုင်ၼႆႉလႄႈသင် လွင်ႈတၢင်းတုမ်ႉတိူဝ်ႉပူၼ်ႉမႃးလႄႈသင် မိူဝ်ႈလဵဝ်လႄႈသင် တွင်းဝႃႈ ပိၵ်ႉႁူ ပိၵ်ႉတႃ ပိၵ်ႉႁူလင် ပိၵ်ႉသူပ်း ပိၵ်ႉတူဝ် ယဝ်ႉၵေႃႈ ပိုတ်ႇၸႂ်ဢၼ်ၼိုင်ႈဢၼ်လဵဝ်။ ၵူႈသၢမ်ၵူႈသႅၼ်ပိူင်ၼႆႉ မၼ်းမီးတီႈၸႂ်။ ဢၼ်ၼႆႉၵေႃႈ ပဵၼ်လၢႆးတီႈ ဢမ်ႇပေႃးလူဝ်ႇလႆႈ ဢဝ်ဢႃႇရုင်ႇတၢင်ႇၸိူဝ်ႉတၢင်ႇလွင်ႈ မႃးဝူၼ်ႉၵႂႃႇ ၵႃႈဝႃႈၵႃႈပဵၼ်။ ၵေႃႈၼႆႉ ပေႃးမၼ်းၸဵပ်းၼႆ ၼႂ်းၸႂ်ဢၼ်ဝႃႈၼႆႉ မၼ်းတိုၼ်းၽူင်ႉၽူင်ႉပိဝ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငိၼ်းယူႇယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉ ၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ တၢင်းလင်ပူၼ်ႉမႃးၼၼ်ႉၼႆႉၵေႃႈ မိူၼ်ႁိုဝ် မိူၼ်ၵူၼ်းတၢႆၼၼ်ႉၼႃႇ မၼ်းသုတ်းသဵင်ႈယဝ်ႉ ဢမ်ႇဢဝ်ၶိုၼ်းလႆႈ၊ မၼ်းယဝ်ႉၵေႃႈ ယဝ်ႉၵႂႃႇယဝ်ႉ တၢင်းလင်ၼၼ်ႉ။ တၢင်းၼႃႈ တီႈဢၼ်ယင်းပႆႇထိုင် တိူဝ်ႉၼၼ်ႉၼႆႉၵေႃႈ မိူဝ်ႈၽုၵ်ႈမိူဝ်ႈႁိုဝ်းမႃးၼႆႉ တေပဵၼ်သင်ၵေႃႈ ႁဝ်းဢမ်ႇႁူႉလႆႈ။ မိူၼ်ၼင်ႇၵူၼ်းၼွၼ်းလပ်းဝႆႉ ဢၼ်ႁဝ်းဝူၼ်ႉယူႇ ၵႃႈဝႃႈၵႃႈပဵၼ် သမ်ႉဢမ်ႇႁၼ်၊ ဢၼ်ႁဝ်းႁၼ်ယူႇ ႁဝ်းၵေႃႈသမ်ႉဢမ်ႇဝူၼ်ႉ။ မိူၼ်ႁဝ်းၼင်ႈလပ်းတႃႁၢဝ်ၼႆႉ မၼ်းတေမႃးၸူးႁဝ်းဢႃႈ ဢၼ်ၼိုင်ႈၵေႃႈဢၼ်ၼိုင်ႈ။ မၼ်းတိုၼ်းလဵၼ်ႈလႄႇယူႇ တင်ႈတႄႇၸိၵ်းႁူဝ်တေႃႇပၢႆတိၼ်။ ပေႃးမၼ်းလဵၼ်ႈလႄႇယူႇ ၸွမ်းၸိၵ်းႁူဝ်ပၢႆတိၼ်ၼႆႉၵေႃႈ မၼ်းတိုၼ်းလဵၼ်ႈလႄႇယူႇတီႈၸႂ်ႁဝ်းၼႆႉ။ ယုၵ်ႈလႄႈၼၢမ်ႇ မၼ်းတိုၼ်းလဵၼ်ႈလႄႇယူႇ။ ဢဝ်ဢၼ်ၼၼ်ႉၼႆႉလႄႈ ပဵၼ်တြႃး ႁူႉႁၼ်တၼ်းၸွမ်း တီႈၸႂ်မၼ်းပဵၼ်ယူႇ။ မိူဝ်ႈမၼ်းႁူႉဝူၼ်ႉတၢင်းလင်ၵေႃႈ ႁူႉဝႃႈမၼ်းဝူၼ်ႉတၢင်းလင်၊ မိူဝ်ႈမၼ်းဝူၼ်ႉတၢင်းၼႃႈၼႆႉၵေႃႈ ႁူႉဝႃႈမၼ်းဝူၼ်ႉတၢင်းၼႃႈ။ မိူဝ်ႈမၼ်းဝူၼ်ႉသင်လႃးလႃးၼၼ်ႉၼႆႉၵေႃႈ ႁူႉဝႃႈမၼ်းဝူၼ်ႉသင်လႃးလႃး။ မိူဝ်ႈမၼ်းၽူင်ႉပိဝ်ၵႃႈဝႃႈၵႃႈပဵၼ်ၼၼ်ႉၼႆႉၵေႃႈ ႁူႉဝႃႈမၼ်းၽူင်ႉပိဝ်ၵႃႈဝႃႈၵႃႈပဵၼ်။ ၵွပ်ႈပိူဝ်ႈသင်လႄႈပဵၼ်ၼႆ ၸႂ်ၼႆႉ ပေႃးဢမ်ႇထိင်းဢမ်ႇၵုမ်းလႆႈ မိူၼ်ၼင်ႇလိင်းဝႅၼ်ၵိင်ႇၼိုင်ႈ ဢဝ်ၸပ်းၵိင်ႇၼိုင်ႈ ဝႅင်ႇဢၼ်ၼိုင်ႈယဝ်ႉဢၼ်ၼိုင်ႈ ဢမ်ႇမီးၶွပ်ႇမီးလႅၼ် ၵႂႃႇၵႃႈဝႃႈၵႃႈပဵၼ်။ ၵွပ်ႈသင်လႃႇၼႆ ၵွပ်ႈဝႃႈၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ မၼ်းပဵၼ်ဢၼတ်ႉတ။ ၸႂ်တီႈဢၼ်ဝူၼ်ႉယူႇ ပဵၼ်ယူႇၼႆႉ ပေႃးႁူႉၸိူင်ႉၼၼ်ယဝ်ႉၼႆ မၼ်းၸႂ်ႈယဝ်ႉၼႆၸိုင်ၼႆ ႁဝ်းၵေႃႈတေမေႃပွႆႇၽႃႈဝၢင်း ႁဝ်းတေႁတ်းၸုၼ်ႉလႆႈ။ ပေႃးဝႃႈႁဝ်းထၢင်ႇပဵၼ်ၶွင်ႁဝ်းယူႇၼႆၵေႃႈ ႁဝ်းၵေႃႈဢမ်ႇၶႂ်ႈၸုၼ်ႉၼၼ်ႉ ႁဝ်းၵေႃႈႁၵ်ႉတူဝ်ၵူဝ်တၢႆ။ ၵေႃႈၼႆ သၢမ်မႃး မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း ယုမ်ႉယုမ်ႉၵူဝ်ၵူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ဢုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ လီလူႇလူႇ ၸႃႉလူႇလူႇ။ ထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉ မၼ်းၸိူၵ်ႈဢၼ်မူၼ်ႈ ဢၼ်ပျေႃႇ ဢၼ်သိူဝ်း၊ မၼ်းၵူဝ်ဢၼ်တုၵ်ႉၶ။ ဢၼ်ဢမ်ႇထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉ တုၵ်ႉၶမၼ်းပေႃႇမႃးၵိူဝ်ၵေႃႈယဝ်ႉ ယႃႇပေၵူဝ်မၼ်း။ သုၶမၼ်းပေႃႇမႃးၵိူဝ်ၵေႃႈယဝ်ႉ ယႃႇပေၼႄၸူမ်းတိူဝ်ႉ။ ယူႇၵပ်းတုၵ်ႉၶ ယႃႇပေၵူဝ်တုၵ်ႉၶ၊ ယူႇၵပ်းသုၶ ယႃႇပေတိတ်းသုၶ။ ဢၼ်ၼၼ်ႉ ႁဝ်းဢမ်ႇလႆႈလွင်ႈၸွမ်းၼမ်ႉ မိူၼ်ၼင်ႇသၢၼ်ၶတ်း။ ၽြႃးပဵၼ်ၸဝ်ႈၼႆႉ သွၼ်ႁႂ်ႈသၢၼ်ၶတ်း ယႃႇပေၸွမ်းလူၵ်ႈလေႃးၵႃႉဝႃႈ။ ပေႃးၸွမ်းလူၵ်ႈလေႃးၵႃႉၵေႃႈ တေပဵၼ်လူၵ်ႈလေႃးၵႃႉ တိၵ်းတိၵ်းၼၼ်ႉ။ ပေႃးသၢၼ်ၶတ်းမိူဝ်ႈလႂ်ၵွၼ်ႇ မၼ်းတေပဵၼ်လေႃးၵုတ်ႉတရႃႇ လေႃးၵုၵၼ်ဝႃႈၼၼ်။ တေလႆႈၶတ်းလူၵ်ႈလေႃးၵႃႉ တေလႆႈၶတ်းတူဝ်ၶတ်းၸႂ် ဢမ်ႇၸွမ်းဢူၵ်းၸွမ်းၸႂ် ဢမ်ႇၸွမ်းတူဝ်ၸွမ်းၸႂ်။ ၶတ်းၸိူင်ႉႁိုဝ်လႃႇၼႆ ပေႃးမီးၵိူတ်ႇ ဢၼ်ဢမ်ႇၵိူတ်ႇၵေႃႈမီး၊ ပေႃးမီးထဝ်ႈ ဢၼ်ဢမ်ႇထဝ်ႈၵေႃႈမီး၊ ပေႃးမီးပဵၼ် ဢၼ်ဢမ်ႇပဵၼ်ၵေႃႈမီး၊ ပေႃးမီးတၢႆ ဢၼ်ဢမ်ႇတၢႆၵေႃႈမီး။ တႄႇဝႃႈ ၽြႃးပဵၼ်ၸဝ်ႈႁဝ်း လေႃႇလွင်းၸဝ်ႈႁဝ်း မိူဝ်ႈယင်းဢမ်ႇပႆႇပဵၼ်ၽြႃးၼၼ်ႉ ၶတ်းၸႂ်ႁႃ ၵွပ်ႈပိူဝ်ႈဢၵျွင်းႁဵတ်ႇၵိူတ်ႇ ဢၵျူဝ်းၽူၼ်ၼႆႉ ၸင်ႇတေထဝ်ႈ၊ ၵွပ်ႈပိူဝ်ႈဢၵျွင်းႁဵတ်ႇထဝ်ႈ ဢၵျူဝ်းၽူၼ်ၼႆႉ ၸင်ႇတေၸဵပ်း၊ ၵွပ်ႈပိူဝ်ႈဢၵျွင်းႁဵတ်ႇၸဵပ်း ၽူၼ်ဢၵျူဝ်းၼၼ်ႉ ၸင်ႇတေတၢႆ။ တြႃးတီႈဢၼ်ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆၼႆႉ မၼ်းတိုၼ်းမီးၼႆႉ။ ပေႃးမီးၵိူတ်ႇ ဢၼ်ဢမ်ႇၵိူတ်ႇၵေႃႈမီး၊ မီးထဝ်ႈ ဢၼ်ဢမ်ႇထဝ်ႈၵေႃႈမီး၊ ပေႃးမီးပဵၼ် ဢၼ်ဢမ်ႇပဵၼ်ၵေႃႈမီး၊ ပေႃးမီးတၢႆ ဢၼ်ဢမ်ႇတၢႆၵေႃႈမီး။ တေၵႂႃႇႁႃတြႃးတီႈဢၼ်ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ ၼႆႉၼေႃႈ လွင်းၸဝ်ႈႁဝ်း တိုၵ်ႉပဵၼ်သိတ်ႉထတ်ႉထယူႇၼၼ်ႉ။ ထိုင်မႃးမိူဝ်ႈလိူၼ်ႁူၵ်းမူၼ်းယဝ်ႉၼႆၵေႃႈ လႆႈပဵၼ်သပ်ႉပၺ်ႇၺုတၺၢၼ်ႇ ၶိုၼ်ႈမႃးပဵၼ်ပုတ်ႉထၸဝ်ႈ ႁူႉႁၼ်သၽေႃးဢၼတ်ႉတ။ ဢၼတ်ႉတၼႆႉ ပူၼ်ႉလွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆ။ ဢတ်ႉတသမ်ႉ ဢွၼ်ၵိူတ်ႇ ထဝ်ႈ ပဵၼ် တၢႆ။ ၵေႃႈဝႃႈၼၼ်ၼႃႇ ပေႃးႁဝ်းတေလႆႈၵိူတ်ႇ ထဝ်ႈ ပဵၼ် တၢႆယူႇၵေႃႈ တိုၼ်းတေတုၵ်ႉၶ တီႈတႄႉ ၼႂ်းသင်ႇသႃႇရလူင် တုၵ်ႉၶၶၢၼ်ၸႂ်လူင် တၢင်းၼႃႈၼႆႉ တေမႃးတင်ႈၵႃႈႁိုဝ်။ ပေႃးႁၼ်တၼ်းၸွမ်းဝႃႈ ၵူႈသၢမ်သႅၼ်းပိူင်ၼႆႉ မၼ်းပဵၼ်ဢၼတ်ႉတလူးၼႆ ႁဝ်းၵေႃႈဢမ်ႇၸၢင်ႈၵႂႃႇတိတ်း ၵႂႃႇၸပ်း ၵႂႃႇပႅၼ်းၼၼ်ႉလႄႈ ဢၼ်ႁဝ်းတုၵ်ႉၶယူႇ ဢၼ်ႁဝ်းမီးလွင်ႈတၢင်းၸႂ်တိတ်း ၸႂ်ၸပ်း ၸႂ်ပႅၼ်းယူႇၼႆႉ ၵွပ်ႈပိူဝ်ႈသင် ၵွပ်ႈပိူဝ်ႈဢတ်ႉတ။ တႄႇဝႃႈ ၼႂ်းၸူဝ်ႈဢၼ်ႁဝ်းလႆႈမႃးႁဵတ်းၵၢၼ်တြႃးၼၼ်ႉၼႆၵေႃႈ ႁဝ်းၸုၼ်ႉယူႇ ၵူႈၸိူဝ်ႉၵူႈလွင်ႈ တီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ဢတ်ႉတၼွၵ်ႈလႄႈ ဢတ်ႉတၼႂ်း။ ဢတ်ႉတၼွၵ်ႈၼႆႉပဵၼ်ၵဝ် ၵဝ်ပဵၼ်ၵဝ် ၵဝ်မီး ဢတ်ႉတၼွၵ်ႈ။ ဢတ်ႉတၼႂ်းသမ်ႉမီးၵဝ် ၵဝ်ပဵၼ်ပေႃႈၸဝ်ႈႁိူၼ်း ၵဝ်ပဵၼ်မႄႈၸဝ်ႈႁိူၼ်း ၵဝ်ပဵၼ်မုၼ်ၸဝ်ႈမုၼ်ၸၢင်း ၵဝ်ပဵၼ်မႄႈၶၢဝ် ၵဝ်ပဵၼ်ပူႇၵႄႇပူႇၵၢင်ႉ ၵဝ်ပဵၼ်ဢုၵ်ႉၵထ ၵဝ်ပဵၼ်ၶုၼ်ဝၢၼ်ႈၶုၼ်မိူင်း ၶုၼ်လူင်ၶုၼ်ၵမ်ႇၽႃႇ ၶုၼ်လိူၼ်ၶုၼ်လၢဝ် ၶုၼ်ၽီၶုၼ်သၢင် ၼႆႉၵဝ်ပဵၼ် ၼႆႉပဵၼ်ဢတ်ႉတၼွၵ်ႈ။ ပဵၼ်ၶဝ်ႁဵတ်း ၶဝ်တႄႇ ၶဝ်သၢင်ႈဝႆႉ ဝၢၼ်ႈၼႆႉ မိူင်းၼႆႉ ဢိူင်ႇၼႆႉ လူၵ်ႈၼႆႉ လိူၼ်ၼႆႉ လၢဝ်ၼႆႉ တေႃႇထိုင်မိူင်းၽီမိူင်းသၢင် ၽီသၢင်ၶဝ်ၵေႃႈ သမ်ႉဝႃႈၶဝ်တႄႇဝႆႉၼင်ႇၵဝ်ႇ။ ၵဝ်မီးပိင်ႇၺႃႇတၢင်းႁူႉ ၵဝ်မီးဢုတ်ႉၸႃႇၶူဝ်းၶွင်ငိုၼ်းၶမ်း ၵဝ်မီးပီႈမီးၼွင်ႉ ၵဝ်မီးလုၵ်ႈၼွင်ႉတပႄးၼမ် ၵဝ်မီးဝၢၼ်ႈမီးမိူင်း ၵဝ်မီးလူၵ်ႈၵမ်ႇၽႃႇ ၵဝ်မီးလိူၼ်မီးလၢဝ် ၵဝ်မီးမိူင်းၽီမိူင်းသၢင် ဢၼ်ၼႆႉပဵၼ်ဢတ်ႉတၼွၵ်ႈသဵင်ႈသဵင်ႈ။ ၵဝ်မီးလူတ်ႉမီးၵႃးၸိူဝ်းၼႆႉ ပဵၼ်ဢတ်ႉတၼွၵ်ႈသဵင်ႈသဵင်ႈ။ ၵဝ်မီးယတၼႃႇၵႅဝ်ႈမျၢတ်ႈၸိူဝ်းၼႆႉ ၵေႃႈလႆႈမီးႁူဝ်ၵဝ် မီးၶႃၵဝ် မီးမိုဝ်းၵဝ် မီးတူဝ်ၵဝ် မီးၸႂ်ၵဝ် မီးၸဵပ်းၵဝ် ၸိူဝ်းၼႆႉ တီႈမၼ်းၼိပ်ႉၸႃႇႁဝ်း တင်းဝၼ်းတင်းဝၼ်း။ မၼ်းၽုတ်းပေႃႇမႃးၵမ်းလႂ်ပဵၼ်ၸိူင်ႉႁိုဝ်ၼႆၵေႃႈ ႁဝ်းၵေႃႈဝၢင်းပဵၼ်ဢၼတ်ႉတၼႆႉ။ ၶုၵ်းၸႂ်လႆႈဢၼ်လႂ်ၵေႃႈ မၼ်းမီး။ ပေႃးတေဢဝ်တႃၼိူဝ်ႉတူၺ်းၼႆၵေႃႈ ႁဝ်းၵိူတ်ႇတႄႇပတိသၼ်ႇထီႇမႃးၼၼ်ႉ တင်ႈတႄႇယူႇၼႂ်းတွင်ႉဝႆႉၵေႃႈ ႁူဝ်ၵေႃႈဢမ်ႇပႆႇမီးတိူဝ်ႉၵွၼ်ႇၼႃႇ၊ မိုဝ်းပဵၼ်ႁိုဝ်ၵေႃႈဢမ်ႇပႆႇမီး၊ ၶႃပဵၼ်ႁိုဝ်ၵေႃႈဢမ်ႇပႆႇမီး၊ တေႃႇတႄႇပဵၼ်ၵွၼ်ႈလိူတ်ႈ ၵွႆးၵွႆႈယႂ်ႇမႃး ဢၼ်ႁူဝ်လိူၼ် 2 လိူၼ် 3 လိူၼ်ၼႆႉ ၸင်ႇလႆႈၽုတ်းဢွၵ်ႇမႃး ပဵၼ်ႁူဝ် ပဵၼ်မိုဝ်း ပဵၼ်ၶႃ။ ၸင်ႇဝႃႈ ၵူႈသၢမ်သႅၼ်းပိူင်ၼႆႉ မၼ်းမႃးၸွမ်းႁဝ်း ယႃႇၼႆၸိူဝ်းလွင်ႈ ပေႃးတေဢဝ်တႃၼိူဝ်ႉတူၺ်း ထိုင်တီႈတၢႆၵႂႃႇၼႆၵေႃႈ တွင်ႉတူဝ်ႁဝ်းၵေႃႈ ယင်းဢမ်ႇၸၢင်ႈဢဝ်ၵႂႃႇ၊ ၵႃႈၵႃႈတေလႆႈၽဝ်ပႅတ်ႈ၊ ဢမ်ႇၽဝ်ၵေႃႈၽင်။ ပေႃးတေဢဝ်တႃၼိူဝ်ႉတူၺ်း ဢၼ်ၼႆႉ ပေႃးႁဝ်းၽႃႇဝၢင်းဢၼ်ၼႆႉလႄႈ မူတ်းမူတ်းသဵင်ႈသဵင်ႈၼႆၵေႃႈ မၼ်းၵတ်းယဵၼ်။ ၸင်ႇဝႃႈ ၽြႃးပဵၼ်ၸဝ်ႈႁဝ်း လႆႈသၢင်ႈထႅမ်ပႃႇရမီႇ ၼေႃႈ လွင်းၽြႃးပဵၼ်ၸဝ်ႈၼၼ်ႉ တသပႃႇရမီႇ တသဢုပပႃႇရမီႇ တသပရမတ်ႉထပႃႇရမီႇ။ တသပႃႇရမီႇ ဢၼ်ဝႃႈၼၼ်ႉ တေလႆႈသုၼ်ႉဢုတ်ႉၸႃႇ ၶူဝ်းၶွင်ငိုၼ်းၶမ်း ရတၼႃႇ ဝၢၼ်ႈမိူင်း ၶူဝ်းၸႂ်ႉၶူဝ်းသွႆ ၵူႈသၢမ်သႅၼ်းပိူင်။ တသဢုပပႃႇရမီႇၼႆႉ တေလႆႈသုၼ်ႉ ဢင်ႇၵႃႇလၵ်ႉၶၼႃႇၸဝ်ႈၵဝ်ႇ၊ ပိူၼ်ႈၶႂ်ႈလႆႈမၢၵ်ႇတႃႁႃႉ ပိူၼ်ႈၶႂ်ႈလႆႈသင်ႁႃႉၼႆၵေႃႈ ၼႂ်းဢင်ႇၵႃႇၸဝ်ႈၵဝ်ႇၼႆႉၵေႃႈ ယွမ်းလူႇယွမ်းတၢၼ်းပၼ်လႆႈ။ တသပရမတ်ႉထပႃႇရမီႇ ယွမ်းဢဝ်ဢသၢၵ်ႈသၢႆၸႂ်ၸဝ်ႈၵဝ်ႇ လႅၵ်ႈလႆႈ ၼႆႉ ပႃႇရမီႇ 30 ပိူင်။ ပေႃးၵႂၢင်ႈမၼ်း ပေႃးၵႅပ်ႈမၼ်းမီး 10 ပေႃးၵႂၢင်ႈမၼ်းမီးယူႇ 30 ၼႆႉ ၼႆႉမၼ်းပဵၼ်ၵဵဝ်ႇလူၺ်ႈလွင်ႈဢတ်ႉတၵမ်းလဵဝ်ဢႃႈ၊ ဢတ်ႉတၼွၵ်ႈလႄႈ ဢတ်ႉတၼႂ်းၵမ်းလဵဝ်။ ၵွပ်ႈပိူဝ်ႈပဵၼ်ၼေႃႇလွင်းၽြႃးပဵၼ်ၸဝ်ႈၼႆလႄႈ တေလႆႈၸႂ်ႉၶၢဝ်းယၢမ်း။ မိူၼ်ႁဝ်းမႃးႁဵတ်းၵၢၼ်လႃႈၼႆႉ ႁဝ်းဢမ်ႇၸႂ်ႈတေလႆႈသူးတွင်းပဵၼ်ၽြႃးၼေႃႈ၊ ဢမ်ႇၸႂ်ႈသူးတွင်းၵၼ်တေပဵၼ်မႁႃႇသႃႇဝၵ၊ ဢမ်ႇၸႂ်ႈဝႃႈသူးတွင်းတေလႆႈပဵၼ်ဢၵ်ႉၵရသႃႇဝၵ။ ၽြႃးပဵၼ်ၸဝ်ႈ သူႇလႂ်သူႇၼိုင်ႈ ပွင်ႇမႃးတၢင်းၼႃႈၼၼ်ႉၼႆႉ ႁဝ်းၵေႃႈဢမ်ႇၸႂ်ႈသူးတွင်းတေပဵၼ်ပိၵ်ႇသၢႆႉပိၵ်ႇၶႂႃ။ ဢမ်ႇသူးတွင်းတႃႇတေပဵၼ် ပၸ်ႉၸေႇၵပုတ်ႉထ။ ဢၼ်ၼႆႉ ႁဝ်းပဵၼ် ပၵတိသႃႇဝၵ။ ပၵတိသႃႇဝၵၼႆႉ မၼ်းမီးမၵ်းၶၢၼ်းမၼ်း ႁဵတ်းၵႂႃႇမၢၼ်ႇမၢၼ်ႇ မႅၼ်ႈၵေႃႈ ယႃႇပေသုမ်းၼႆ။ ႁႅင်းႁဝ်းမီးၼႆၵေႃႈ တူဝ်းတွၼ်းၶိုၼ်ႈၵႂႃႇ ႁႃလွႆးလွႆး ႁႃလွႆးလွႆး ၼႆၵေႃႈ တေထိုင်ဝၼ်းၼိုင်ႈၸဝ်ႉၸဝ်ႉ ပေႃးႁဝ်းပွႆႇၽႃႈဝၢင်းလႆႈ။ ၵူၺ်းၵႃႈ လၢႆးငၢႆႈ တႃႇတေဝၢင်းဢတ်ႉတတၢင်းၼွၵ်ႈလႆႈတႄႉၼႆၵေႃႈ ပေႃးမၼ်းၸဵပ်းၼႆ မၼ်းတိုၼ်းမီးဢႃႈ။ ၵႂႃႇဝူၼ်ႉလွင်ႈတႂ်ႈလွင်ႈၼိူဝ် ဝူၼ်ႉလွင်ႈလုၵ်ႈလွင်ႈလၢင်း ဝူၼ်ႉလွင်ႈႁေႃလွင်ႈႁိူၼ်း ဝူၼ်ႉလွင်ႈၵႃႉလွင်ႈၶၢႆၼႆႉ မၼ်းႁၢႆၵႂႃႇမူတ်းဢႃႈ ဢတ်ႉတတၢင်းၼွၵ်ႈၼၼ်ႉ။ ပေႃးဢတ်ႉတတၢင်းၼွၵ်ႈသၢမ်တူဝ်ႁၢႆယဝ်ႉၼႆ ဢတ်ႉတတၢင်းၼႂ်းဢမ်ႇပေႃႇ။ ႁူဝ်ၸဵပ်း ၶႃၸဵပ်း မိုဝ်းၸဵပ်း တူဝ်ၸဵပ်း ၵူၼ်ႈၸဵပ်း ဢႅဝ်ၸဵပ်း ၸႂ်တေၶၢတ်ႇဢႃႈ ၵဝ်ၸဵပ်းၼႃႇ။ ဢၼ်ၼႆႉပဵၼ်ဢတ်ႉတ တီႈမၼ်းလႆႈႁပ်ႉႁူႉလႆႈဝႃႈ ပဵၼ်ၵဝ်ၼႆၵမ်းလဵဝ်။ ပေႃးႁတ်းၸုၼ်ႉၵဝ်လႆႈၵေႃႈ ၶႅမ်ႉဢႃႈ။ ၸုၼ်ႉၵဝ် ၸုၼ်ႉၸႂ် ၸုၼ်ႉၸဵပ်း။ ပေႃးၸုၼ်ႉလႆႈၼႆ ႁွင်ႉဢၼုလေႃးမၺၢၼ်ႇၵိူတ်ႇ။ ပေႃးၸုၼ်ႉလႆႈလႄႈၼႆၵေႃႈ ႁွတ်ႈၵမ်းလဵဝ်။ ပေႃးၸုၼ်ႉဢတ်ႉတၼွၵ်ႈလႄႈ ဢတ်ႉတၼႂ်းလႆႈၵေႃႈ ၵွပ်ႈပိူဝ်ႈဢၼ်မၼ်းမႃးယႃႉၵဝ်ႉၼႆႉ ၵွပ်ႈပိူဝ်ႈဢၼ်ၼႆႉ ၵမ်းဝူၼ်ႉလွင်ႈပိူၼ်ႈၼႆႉ ၵမ်းဝူၼ်ႉလွင်ႈႁဝ်းၼႆႉ ၵမ်းဝူၼ်ႉလွင်ႈၶဝ်ၼႆႉ ၵမ်းဝူၼ်ႉလွင်ႈၵဝ်ၼႆႉ တီႈမၼ်းႁူမ်ႇႁပ်ႉတပ်ႉဝႆႉ ဢၼတ်ႉတ မၼ်းဢမ်ႇႁၼ်ၵဝ်လႆႈ။ ၵဝ်ၼႆႉ ပေႃးႁဝ်းဢမ်ႇမႃးၼင်ႈတြႃး ဢမ်ႇႁၼ် တိုၵ်ႉႁၼ်ပိူၼ်ႈယူႇ၊ ပိူၼ်ႈမီးလိူဝ်ၵဝ်၊ ပိူၼ်ႈၶႅမ်ႉလိူဝ်ၵဝ်၊ ပိူၼ်ႈၶႅၼ်ႇလိူဝ်ၵဝ်၊ ၵဝ်သမ်ႉၶႂ်ႈၶတ်းၸႂ် မီးလိူဝ်ပိူၼ်ႈ ၶႅၼ်ႇလိူဝ်ပိူၼ်ႈ။ ၵွပ်ႈပိူဝ်ႈ ပေႃးၵႂႃႇဝူၼ်ႉလွင်ႈပိူၼ်ႈ ပေႃးၵႂႃႇဝူၼ်ႉလွင်ႈၶဝ် ပိူၼ်ႈမၢၵ်ႈမီးလီပဵၼ်လိူဝ်ႁဝ်း ႁဝ်းၵေႃႈ သမ်ႉၶႂ်ႈမၢၵ်ႈမီးလီပဵၼ်လိူဝ်ပိူၼ်ႈ။ ပေႃးပိူၼ်ႈပဵင်းႁဝ်းၼႆ ႁဝ်းဢမ်ႇၶႂ်ႈပဵင်း ႁဝ်းၶႂ်ႈမီးလိူဝ်ပိူၼ်ႈ။ ပိူၼ်ႈမၢၵ်ႈမီးလိူဝ်ႁဝ်းလႄႈသင် ပိူၼ်ႈပဵင်းႁဝ်းလႄႈသင် ပိူၼ်ႈတႅမ်ႇလိူဝ်ႁဝ်းလႄႈသင် ၸိူဝ်းၼႆႉ ပေႃးမၼ်းယင်းတိုၵ်ႉမီးၸိူဝ်းၼႆႉယူႇၼႆၵေႃႈ ယင်းတိုၵ်ႉမီးပိူၼ်ႈ မီးႁဝ်း မီးၶဝ် မီးၵဝ်ၼႃႇ တေလႆႈၶေႉၶဵင်ႇၵၼ်ယူႇတိၵ်းတိၵ်းၼႃႇ ၼႂ်းလေႃးၵလူင်ၼႆႉ။ တႄႇဝႃႈ ပေႃးႁဝ်းမေႃၸုၼ်ႉၽႃႈဝၢင်းလႆႈ မူတ်းမူတ်းသဵင်ႈသဵင်ႈၼႆၵေႃႈ ဢမ်ႇၸၢင်ႈၵႂႃႇၶေႉၶဵင်ႇၽႂ်ဢႃႈ။ တေႃႈတႄႉ မေႃယူႇမေႃသဝ်းလႆႈယူႇလႆႈသဝ်းလႆႈၵိၼ် ဢမ်ႇပဵၼ်ၼီႈပဵၼ်သိၼ် ဢမ်ႇထုၵ်ႇၼီႈထုၵ်ႇၶွတ်ႇပိူၼ်ႈ။ ပေႃးယူႇပေႃးၵိၼ် မီးၼီႈမီးသိၼ်ၵေႃႈ ပျေႃႇဢႃႈ ၼႂ်းလူၵ်ႈလေႃးၵၼႆႉ။ ၵၢၼ်လီၵၢၼ်မျၢတ်ႈၵၢၼ်ထွတ်ႈၵေႃႈ ႁဝ်းလႆႈႁဵတ်းၸွမ်း၊ ၵၢၼ်ႁဵတ်းၵၢၼ်ႁႃၵေႃႈ ႁဝ်းဢမ်ႇပေႃးလႆႈမႆႈၸႂ်၊ ၵၢၼ်တႃႇတေၶေႉၶဵင်ႇပိူၼ်ႈၵေႃႈ ဢမ်ႇလူဝ်ႇမီး။ မၼ်းတေယူႇလူၺ်ႈလွင်ႈ ၵူၼ်းႁဝ်းၼႆႉ တႃႇမၼ်းမႃးၵိူတ်ႇပဵၼ်ၵူၼ်း ယူႇၸွမ်းၵၼ်ၼႆႉ တႃႇမၼ်းတေပူၼ်ႉ မၼ်းဢမ်ႇပူၼ်ႉလႆႈ။ ပေႃးၵႂႃႇဢမ်ႇပူၼ်ႉလႆႈၼႆၵေႃႈ ယူႇၸွမ်းမၼ်းၵေႃႈ ႁဝ်းဢမ်ႇတိတ်းမၼ်းဢႃႈ။ ပေႃးႁဝ်းမေႃယူႇမေႃၽိုၵ်းၵေႃႈ ပေႃးႁဝ်းၵႆႉၽိုၵ်းဝႆႉတိၵ်းတိၵ်းၵေႃႈ တေပၢႆႈမၼ်း မၼ်းဢမ်ႇပူၼ်ႉ။ မိူၼ်ၼင်ႇၼမ်ႉလႄႈၼမ်ႉမၼ်းၼႃႇ မၼ်းယူႇၸွမ်းၵၼ်ယူႇ ၵူၺ်းၵႃႈ မၼ်းဢမ်ႇတိတ်းၵၼ်။ ၼမ်ႉၵေႃႈပဵၼ်ၼမ်ႉ ၼမ်ႉမၼ်းၵေႃႈပဵၼ်ၼမ်ႉမၼ်း။ လေႃးၵထမ်ႇပေႃႇမႃးၼႆၵေႃႈ ႁဝ်းၵေႃႈဢမ်ႇတုမ်ႉတိူဝ်ႉ။ ၼႂ်းလေႃးၵၼႆႉ မၼ်းတုမ်ႉတိူဝ်ႉၼႃႇ၊ ၵမ်းၶူဝ်ဝႃႈ ၵမ်းႁႆႈဝႃႈ ၵမ်းမီးဢႃႇၼႃႇဝႃႈ ၵမ်းဢႃႇၼႃႇတူၵ်းဝႃႈ ၵမ်းမီးၶေႃႉဝႃႈ ၵမ်းမီးလၢပ်ႈဝႃႈ ၵမ်းလႆႈဝႃႈ ၵမ်းသုမ်းဝႃႈ ၸိူဝ်းၼႆႉ ၼႆႉပဵၼ်လေႃးၵထမ်ႇသေသေ။ ၸင်ႇဝႃႈ လေႃးၵုတ်ႉတရႃႇၼႆႉ မၼ်းယူႇၼိူဝ်လေႃးၵထမ်ႇ၊ မၼ်းပဵၼ်ႁိုဝ်မႃးၵေႃႈ ယွမ်းႁပ်ႉသၽႃႇဝတီႈမၼ်းပဵၼ် ၵေႃႈဢမ်ႇတုၵ်ႉၶၸွမ်းမၼ်း။ ပေႃးဢမ်ႇယွမ်းႁပ်ႉလႆႈသၽႃႇဝတီႈမၼ်းပဵၼ်ၼႆၵေႃႈ တုၵ်ႉၶၼႃႇ၊ တုၵ်ႉၶၼိုင်ႈ တုၵ်ႉၶသွင်ၼႃႇ။ ၵွပ်ႈပိူဝ်ႈၼၼ် ႁဝ်းမႃးႁဵၼ်းၵျၢင်ႉတိုဝ်းၵမ်ပတိပတ်ႉၼၼ်ႉ ၼင်ႇႁိုဝ်လႄႈၸဵပ်းတေၵိူတ်ႇ ၼင်ႇႁိုဝ်လႄႈတုၵ်ႉၶတေၵိူတ်ႇ တၢၼ်ႇတေမေႃဝႆႉဝၢင်းၸႂ်လႆႈ တႄႉႁႃႉ ဢမ်ႇတႄႉႁႃႉၼႆတႄႉၵေႃႈ ပေႃးမၼ်းၸဵပ်းၵူၼ်ႈၶိုၼ်ႈမႆႈၵႅၼ်ႇမႃးၼႆၵေႃႈ ႁဝ်းၵေႃႈယွမ်းႁပ်ႉယဝ်ႉၵေႃႈဝၢင်းလႆႈၼႆ။ ဢၼ်ၼႆႉႁဝ်းၽိုၵ်းဢႃႉ ၽိုၵ်းတႃႇတေယူႇလႄႈ ႁဵၼ်းႁူႉယူႇၸွမ်းမၼ်းႁႂ်ႈလႆႈ။ ၵွပ်ႈပိူဝ်ႈမိူဝ်ႈၵူႈပွၵ်ႈပွၵ်ႈၼႆႉ ႁဝ်းဢမ်ႇၽိုၵ်းတႄႉ ႁဝ်းပၢႆႈမၼ်း ပေႃးၵူၼ်ႈပေႃးၶိုၼ်ႈပေႃးမိူၺ်ႈမႃးၵေႃႈ ပေႃးပႆလႄႈ လုၵ်ႉပႆလႄႈ ယင်ႉပႆလႄႈ ၼွၼ်းပႆလႄႈ တႃႇတေလႆႈၼင်ႈတႄႉတႄႉၼႃႇၼႃႇၵေႃႈ ဢမ်ႇလႆႈၼင်ႈ ၵွပ်ႈပိူဝ်ႈႁဝ်းယူႇႁိူၼ်းၼႆႉ မၼ်းဢမ်ႇမီးၶိင်ႇၶႃႈၶၢဝ်းယၢမ်း တႃႇတေႁဵတ်းတႄႉတႄႉ။ တႄႇတွၼ်ႈၼိုင်ႈ ႁဝ်းယူႇၸွမ်းဝတ်ႉၸွမ်းဝႃးၵေႃႈ ႁႂ်ႈမၼ်းလႆႈႁဵတ်းတႄႉတႄႉၼၼ်ႉၵေႃႈ ပေႃးဢမ်ႇမႃးၶဝ်ႈပၢင်တြႃး ပေႃးဢမ်ႇမႃးတီႈတိုၵ်းမၼ်းတႄႉတႄႉ တႃႇတေပိူၼ်ႈဢွၼ်ႁဵတ်းတႄႉတႄႉၼၼ်ႉၼႃႇၵေႃႈ မၼ်းဢမ်ႇမီးၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်လႄႈ မၼ်းၸင်ႇတေလႆႈပိုတ်ႇ ၼႂ်းပၢင်တြႃး ၸင်ႇတေလႆႈပိုတ်ႇ ၵမ်ႇမထၢၼ်း တႃႇတေႁဵတ်းႁႂ်ႈၸႂ်ၵတ်းယဵၼ် တႃႇတေလႆႈႁဵတ်းသၢင်ႈတိုဝ်းၵမ်ပတိပတ်ႉတႄႉတႄႉ။ ဢမ်ႇၸႂ်ႈဝႃႈ ထွမ်ႇၼမ်ၼမ် ဢဝ်ၼမ်ၼမ် ပၼ်ၼမ်ၼမ် သမ်ႉႁဵတ်းဢိတ်းဢိတ်း မၼ်းဢမ်ႇၸႂ်ႈ။ ပေႃးႁဝ်းယူႇထမ်ႈထမ်ႇမတႃႇ ၸွမ်းႁေႃၸွမ်းႁိူၼ်း ၸွမ်းဝတ်ႉၸွမ်းဝႃး ထူဝ်းထူဝ်းပႆၼႆၵေႃႈ မၼ်းၵေႃႈပဵၼ်ၸိူင်ႉၼၼ်ၼၼ်ႉၼႃႇ။ ထွမ်ႇၼမ်ၼမ် ဢဝ်ၼမ်ၼမ် ပၼ်ၼမ်ၼမ် ယွၼ်းၼမ်ၼမ် သမ်ႉႁဵတ်းဢိတ်းဢိတ်းၼၼ်ႉ ဢၼ်ႁဵတ်းမၼ်းၵႄႇ ဢၼ်ပၼ်သမ်ႉၼမ်ၼေႃႈ။ ၵမ်းလိုၼ်းသုတ်းမႃး သင်ၵေႃႈဢမ်ႇမီး ဢဝ်ၶွင်ပၼ်မူတ်းယဝ်ႉၼႃႇၼေႃႈ။ မၼ်းတေမီးသင်လိူဝ်ၼႃႇ။ ၵၢၼ်ႁဝ်းမႃးႁဵတ်းတႄႉတႄႉၼၼ်ႉ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်တႄႉဢမ်ႇလူဝ်ႇဢဝ်ၼမ် ဢဝ်ဢိတ်းဢိတ်းၵူၺ်း ဢဝ်တီႈယမ်ယမ်မၼ်း။ ဢၼ်ႁဵတ်းၼႆႉ လူဝ်ႇႁဵတ်းတႄႉတႄႉ လူဝ်ႇႁဵတ်းၼမ်ၼမ်။ ဢၼ်ပၼ်ၼႆႉ ဢဝ်လွၼ်ႉဢဝ်ၵႅၼ်ႇမၼ်းပၼ်ၼၼ်ႉၼႃႇ။ ပေႃးယဝ်ႉ ပေႃးႁဝ်းၼင်ႇၵလႃးၵေႃႈ ၽႄႇမဵတ်ႉတႃႇပၼ် ဝႆႉၼႆႉ သတ်ႉတဝႃႇတင်းမူတ်းတင်းသဵင်ႈ ပေႃႈမႄႈသြႃႇသူမႃးႁဝ်း သတ်ႉတဝႃႇတင်းမူတ်းတင်းသဵင်ႈ တီႈဢၼ်ထုၵ်ႇတီႈလႆႈႁပ်ႉၵုသူဝ်ႇၽွၼ်းလီၼၼ်ႉၼႆႉၵေႃႈ မႃးသႃႇထုဢၼုမေႃးတၼႃႇဢဝ်။ ၵႃႈၼၼ်ႉၵေႃႈ ယဝ်ႉဝႆႉၼင်ႇၵဝ်ႇ။ မဵဝ်းၸၢင်ႈမႃးႁပ်ႉၵုသူဝ်ႇဢဝ်တႄႉၵေႃႈ လိူဝ်သေပဵတ်ႉတႃႇ လိူဝ်သေၽီၶဝ်သၢင်ၶဝ်ၵေႃႈ ၸၢင်ႈဢဝ်ၵုသူဝ်ႇ။ ၼႆႉ ပေႃးပဵၼ်မဵဝ်းသတ်းတိရဵတ်ႉသၢၼ်ႇၼႆႉ ၸိူင်ႉၼႆ မၼ်းၵေႃႈဢမ်ႇၸၢင်ႈဢဝ်ၵုသူဝ်ႇ။ ၵွပ်ႈပိူဝ်ႈၼၼ်ၼႃႇ ပေႃးဝႃႈႁဝ်းမႃးႁၼ်ၸဵပ်းႁၼ်တုၵ်ႉၶ လီလီငၢမ်းငၢမ်းယဝ်ႉၼႆ ၸႂ်ႁဝ်းၵေႃႈၼိမ်မႃး။ ၸင်ႇဝႃႈဝူၼ်ႉတူၺ်းလီလီဢႃႉ။ ပေႃးႁဝ်းၼင်ႈ ပေႃးမၼ်းၸဵပ်းမႃး မၼ်းၶိုၼ်ႈ မၼ်းမိူၺ်ႈမႃးၼႆႉ လွင်ႈဢၼ်ၸႂ်သုၵ်ႉသၵ်ႉ ၸႂ်ဢၼ်ၵႂႃႇဝူၼ်ႉ လွင်ႈတႂ်ႈလွင်ႈၼိူဝ် ၸႂ်ဢၼ်ထၢင်ႇတႂ်ႈထၢင်ႇၼိူဝ်ၼႆႉ မၼ်းႁၢႆပႆ။ ၸႂ်ပုင်ႉၸႂ်ပိဝ်ၸိူဝ်းၼၼ်ႉ မၼ်းၵေႃႈၼိမ်မႃးၶႃႈၼႃႇ။ ပေႃးမၼ်းၼိမ်မႃးယဝ်ႉၼႆၵေႃႈ မၼ်းမႃးတီႈလႂ် ပေႃႇတီႈလႂ် ပဵၼ်တီႈလႂ်ၼႆၵေႃႈ ႁဝ်းၵေႃႈၽိုၵ်းဝၢင်း ဝူၼ်ႉဝၢင်းၼႆႉ ဢၼတ်ႉတၼႆႉတႄႉ။ တႃႇတေဢဝ်ဢွၵ်ႇ ဢၼ်မၼ်းၵဵပ်းသိမ်းဢဝ်ၶဝ်ႈမႃး တီႈတီႈၼႆႉ မၼ်းပဵၼ်တုၵ်ႉၶ ပဵၼ်ဢတ်ႉတႁဵတ်းၵၢၼ်။ ပေႃးဢဝ်ဢွၵ်ႇၼႆ ႁွင်ႉဝႃႈပဵၼ်ဢၼတ်ႉတ။ ၽိုၵ်းဝႆႉၼၼ်ႉၼႃႇ။ ဝူၼ်ႉလွင်ႈလုၵ်ႈၵေႃႈဢမ်ႇမီးလုၵ်ႈ၊ ဝူၼ်ႉလွင်ႈမေးၵေႃႈဢမ်ႇမီးမေး၊ ဝူၼ်ႉလွင်ႈၽူဝ်ၵေႃႈဢမ်ႇမီးၽူဝ်၊ ဝူၼ်ႉလွင်ႈပေႃႈလွင်ႈမႄႈၵေႃႈဢမ်ႇမီးပေႃႈမီးမႄႈ၊ ဝူၼ်ႉလွင်ႈဝၢၼ်ႈလွင်ႈမိူင်းၵေႃႈဢမ်ႇမီးဝၢၼ်ႈမီးမိူင်း၊ ဝူၼ်ႉလွင်ႈဢုတ်ႉၸႃႇၶူဝ်းၶွင်ငိုၼ်းၶမ်းၵေႃႈမၼ်းဢမ်ႇမီး။ ဝူၼ်ႉလွင်ႈႁဝ်းၵေႃႈဢမ်ႇမီးႁဝ်း၊ ဝူၼ်ႉလွင်ႈၶဝ်ၵေႃႈဢမ်ႇမီးၶဝ်၊ ဝူၼ်ႉလွင်ႈပိူၼ်ႈၵေႃႈဢမ်ႇမီးပိူၼ်ႈ၊ ဝူၼ်ႉလွင်ႈၵဝ်ၵေႃႈသမ်ႉဢမ်ႇမီးၵဝ်ၼင်ႇၵဝ်ႇ။ ၵေႃႈႁဵတ်းၸိူင်ႉၼႆၼင်ႇၵဝ်ႇ။ မၼ်းပဵၼ်ၸိူင်ႉၼႆ ၸိူင်ႉပေႃႇၸိူင်ႉၼႆၵေႃႈ ႁဝ်းၵေႃႈႁူႉႁၼ်တၼ်းၸွမ်းၼႆလႄႈ ၵွႆးၽိုၵ်း ၵွႆးၽႃႈ ၵွႆးဝၢင်းၵႂႃႇ။ ဢၼ်ၼႆႉပဵၼ်တြႃး။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်း ယႃႇပေဝႃႈဝႆး ယႃႇပေဝႃႈထိူင်း ဢၼ်ႁၼ်ၵေႃႈလီ ဢၼ်ဝူၼ်ႉၵေႃႈလီ ထိုင်ၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းမၼ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈ။